မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 23 လိူၼ်ထူၼ်ႈထီႉ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဝႃႈၼေႃႈ ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းငဝ်းလၢႆးၶၼ်ၶမ်းၼႆၶႃႈဢေႃႈ။ ပေႃးယဝ်ႉၵေႃႈ ထႅင်ႈတွၼ်ႈၼိုင်ႈၼႆႉသမ်ႉ ပဵၼ်ၵဵဝ်ႇၵပ်းလွင်ႈတၢင်းပဵၼ်ဢဵတ်ႉၼႆၶႃႈ။ မိူဝ်ႈလဵဝ်ၼႆႉၵေႃႈ တၢင်းပဵၼ်ဢဵတ်ႉၼႆႉ ၵူၼ်းတိတ်းၸပ်းၼႆႉ တိုဝ်းၼမ်မႃးႁႅင်းၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း လွင်ႈၶၼ်ၶမ်းဢွၼ်တၢင်း ဝႃႈၸိူင်ႉၼင်ႇၼႆၶႃႈ။ ပီႈၼွင်ႉၶႃႈ ၶၢဝ်းတၢင်း 60 ပီၼႆႉၶႃႈၼႃႇ ၶၼ်ၶမ်းၼႆႉ ၵိုင်ႉၵၢင်ႉၶိုၼ်ႈမႃး ႁႅင်းတႄႉႁႅင်းဝႃႈၼႆၶႃႈၼေႃႈ။ မိူဝ်ႈလဵဝ်ၵေႃႈ 50,000 ပၢႆယဝ်ႉ ဝႃႈၸိူင်ႉၼင်ႇၼႆၶႃႈ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈထီႉ 4 ပီ 2025 တီႈပူၼ်ႉမႃးၼႆႉၶႃႈၼေႃႈ ယူႇတီႈတၢင်းၾၢႆႇၵႃႉၶၢႆၶမ်းၶဝ်ၶႃႈ ၵေႃႈလႆႈဢွၵ်ႇမႃး ပိုၼ်ၽၢဝ်ႇလၢတ်ႈဝႃႈ ၶၼ်ၶမ်းၼႆႉ မၼ်းၶိုၼ်ႈမႃးႁႅင်းၼႃႇ ထိုင်ၵႂႃႇ 54,000 ပၢႆယဝ်ႉ တူဝ်ႈလီငၢမ်း ႁဵတ်းၸိူင်ႉၼႆၶႃႈ။ ပေႃးဝႃႈမႃးတူၺ်း ၼႂ်းပီ 2025 ၼႂ်းၶၢဝ်းတၢင်း 4 လိူၼ်ၼႆႉၵူၺ်းၼေႃႈ ၶၼ်ၶမ်းၼႆႉ ၶိုၼ်ႈမႃးၼႆႉ 12,050 ဝၢတ်ႇ ႁဵတ်းၸိူင်ႉၼႆၶႃႈဢေႃႈ။ တေႃႇထိုင်မိူဝ်ႈဝႃးၼႆႉၶႃႈ ၶၼ်ၶမ်းၼႆႉ မၼ်းၵေႃႈ ၶိုၼ်ႈလူင်း ၶိုၼ်ႈလူင်း ဢိတ်းဢိတ်းၶႃႈၼေႃႈ။ ဢၼ်လူင်းတႄႉ ဢမ်ႇပေႃးၶႂ်ႈမီးၼေႃႈ၊ ဢၼ်ၶိုၼ်ႈၼႆႉတႄႉၵေႃႈ ၵမ်ႈပႃႈၼမ်ၼႆသေလႄႈ တေႃႇထိုင်ၵၢင်ၶမ်ႈၼႆႉ ပဵၼ်ၵႂႃႇ 55,250 ႁဵတ်းၸိူင်ႉၼႆၶႃႈဝႃႈၼေႃႈ။ ၵမ်းၼႆႉ လၢႆလၢႆၵေႃႉၵေႃႈ သမ်ႉမီးၵႂၢမ်းထၢမ်ဝႃႈ ႁဵတ်းသင်လႄႈ ၶၼ်ၶမ်းၼႆႉ ၶိုၼ်ႈလူင်းပေႃးထၢၼ်ႇၼႆႉၼႆၼႆၼေႃႈ။ ၵဵဝ်ႇၵပ်းလွင်ႈၼႆႉၶႃႈ ဢၼ်ပဵၼ်ၽွင်းလူင်ၾၢႆႇၵၢၼ်ၵႃႉၶၢႆၶမ်းၼႆႉၵေႃႈ လႆႈဢွၵ်ႇမႃးလၢတ်ႈ ယဝ်ႉၵေႃႈ ၶၢတ်ႈလၢမ်းဝႃႈ တိုဝ်ႉတၢင်းၶမ်းၼႆႉတႄႉၵေႃႈ မၼ်းတေၸၢင်ႈၶိုၼ်ႈၵႂႃႇထႅင်ႈယူႇဢိူဝ်ႈၼႆၶႃႈ။ ၵွပ်ႈပိူဝ်ႈသင်လႄႈ သမ်ႉဝႃႈၸိူင်ႉၼၼ်ၼႆ ၵွပ်ႈပိူဝ်ႈဝႃႈ ငဝ်းလၢႆးလူၵ်ႈလုမ်ႈၾႃႉမိူဝ်ႈလဵဝ်ၼႆႉ မၼ်းပၼ်ႇဝႆႉၶႃႈၼေႃႈ၊ မၼ်းၼိမ်သဝ်းၼႆၶႃႈ။ ၸိူင်ႉၼင်ႇတီႈႁဝ်းၶႃႈႁၼ်ၶႃႈၼေႃႈ တၢင်းၾၢႆႇမိူင်းဢမေႇရိၵႃးၶဝ်ၼႆႉၵေႃႈ ၶိုၼ်ႈၶွၼ်ႇၵုၼ်ႇၵႃႉတၢင်းၶၢႆ ဢၼ်လုၵ်ႉတီႈတၢင်ႇတီႈတၢင်ႇဝၢၼ်ႈတၢင်ႇမိူင်းမႃး ႁဵတ်းၸိူင်ႉၼႆၶႃႈၼေႃႈ။ ၾၢႆႇတၢင်းၶႄႇၵေႃႈ တွပ်ႇဢဝ်ၶိုၼ်း ႁဵတ်းၸိူင်ႉၼႆႁႄလႄႈ မၼ်းမိူၼ်ၸိူင်ႉၼင်ႇပဵၼ်ပၢင်တိုၵ်းပၢႆးမၢၵ်ႈမီးလူၵ်ႈၵေႃႈ ဝႃႈလႆႈယဝ်ႉၼႆၶႃႈ။ ႁဵတ်းၼၼ်ႁႄ တွၼ်ႈတႃႇၵူၼ်းတီႈဢၼ်ပိူၼ်ႈၵႃႉၶၢႆ ပိူၼ်ႈလူင်းတိုၼ်းဝႃႈသင်ဝႃႈၸိူင်ႉၼႆၶႃႈၼေႃႈ ပိူၼ်ႈႁၼ်ဝႃႈ ၵၢၼ်တီႈသိုဝ်ႉၶမ်းဝႆႉၼၼ်ႉ မၼ်းလွတ်ႈၽေးတီႈသုတ်းယဝ်ႉ ႁဵတ်းၸိူင်ႉၼႆႁႄလႄႈ ၶဝ်ၼႆႉၵေႃႈ လိူၵ်ႈမႃးသိုဝ်ႉၶမ်းၶႃႈ။ ပေႃးဝႃႈမႃးသိုဝ်ႉၶမ်းယဝ်ႉ ပေႃးဝႃႈၼႆၸိုင် ၼႄႉၼွၼ်းၶႃႈၼေႃႈ ၶၼ်ၶမ်းၼႆႉ ၶိုၼ်ႈတိၵ်းတိၵ်းၶႃႈ။ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈၼေႃႈ မိူဝ်ႈလၢႆသိပ်းပီတီႈပူၼ်ႉမႃး ၽႂ်လႆႈတီႈသိုဝ်ႉၶမ်းဝႆႉၼႆႉ လူဝ်ႇမၼ်းမႅတ်ႈဝႃႈမႅတ်ႈၶႃႈၼေႃႈ။ ၵၢၼ်တီႈသိုဝ်ႉၶမ်းဝႆႉၼႆႉ မၼ်းလွတ်ႈၽေး မၼ်းပေႃးလႆႈမႆႈၸႂ်သင်ႁႅင်း ယွၼ်ႉဝႃႈၶမ်းၼႆႉ မၼ်းၵူၺ်းတေမီးၶိုၼ်ႈၵမ်ႈၼမ်ၵူၺ်း တႃႇတေလူင်းၼႆႉတႄႉၵေႃႈ မၼ်းမီးႁဵတ်းၸိူင်ႉၼႆႁႄလႄႈ မၼ်းတိူဝ်းလႆႈၼမ်ႉမႅတ်ႈၼမ်ႉတွၼ်းမၼ်းၼမ်ၼၼ်ႉၶႃႈၼႃႇ။ ႁႄလႄႈ ၶဝ်ၶႃႈလၢမ်းဝႃႈ ပီၼႆႉၼႆႉ ယင်းတေၸၢင်ႈထိုင် 60,000 လူးၵွၼ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ၵဵဝ်ႇၵပ်းလွင်ႈၼႆႉၶႃႈၼႃႇ တၢင်းၾၢႆႇဢၼ်ပဵၼ်ၽူႈႁူႉၶဝ်ၶႃႈၼေႃႈ ၵေႃႈလၢတ်ႈဝႃႈ ၶႃႈလၢမ်းဝႃႈ ပီၼႆႉၼႆႉ ၶမ်းၼႆႉတႄႉၵေႃႈ ႁၼ်ထိုင်ဝႃႈ မၼ်းတိုၵ်ႉတေယူႇၾၢႆႇၶိုၼ်ႈယူႇတိၵ်းတိၵ်းၵူၺ်း ႁဵတ်းၼႆဢေႃႈ။ ဢိင်ၼိူဝ်ငဝ်းလၢႆးလၢႆလွင်ႈ မၼ်းၵေႃႈဢမ်ႇၼိမ်သေ ၸိူင်ႉၼႆၼႃႇၼေႃႈ။ မိူၼ်ၼင်ႇဝႃႈ ၶၼ်ငိုၼ်းဝႃႈ ယဝ်ႉၵေႃႈ လွင်ႈပၢင်တိုၵ်း ၼႂ်းဝူင်ႈၵၢင်ရတ်ႉသျႃး လႄႈတင်းယူႇၶရဵၼ်းဝႃႈ သင်ဝႃႈၸိူဝ်းၼႆႉၶႃႈ လွင်ႈၵုၼ်ႇၵႃႉတၢင်းၶၢႆ လွင်ႈသူင်ႇဢွၵ်ႇဝႃႈ သင်ဝႃႈၸိူဝ်းၼႆႉ ၵူႈလွင်ႈလွင်ႈႁေ မိူၼ်ၼင်ႇၵူၼ်းလဵၼ်ႈႁုၼ်ႈၶဝ်သင်ၶဝ်ၸိူဝ်းၼႆႉၵေႃႈ မၢင်ၵေႃႉၶဝ်ၵေႃႈ ႁၼ်ထိုင်ဝႃႈ မၼ်းလႆႈမႆႈၸႂ်ၼႃႇ မၼ်းဢမ်ႇၼိမ်ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵေႃႈ ၵူၼ်းတီႈမီးငိုၼ်းၶဝ် ၵူၼ်းတီႈဢၼ်ဢမ်ႇႁူႉတေၵဵပ်းဢီႈသင်ၼႆၵေႃႈ ၶဝ်ၵေႃႈလိူၵ်ႈသဵၼ်ႈတၢင်းမႃးၵဵပ်းၶမ်း ႁဵတ်းၸိူင်ႉၼႆလႄႈ ၶၼ်ၶမ်းၼႆႉတႄႉ မၼ်းၵေႃႈတေမီးတိုဝ်ႉတၢင်းၸၢင်ႈၶိုၼ်ႈၵႂႃႇယူႇတိၵ်းတိၵ်းၼႆၶႃႈ။ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၶႃႈ။ မိူဝ်ႈၵူႈပွၵ်ႈ ငိုၼ်း 100,000 ၼႆႉ သိုဝ်ႉၶမ်းလႆႈပဵၼ်လၢႆဝၢတ်ႇၶႃႈၼေႃႈ။ မိူဝ်ႈလဵဝ် 100,000 ၼႆႉ သိုဝ်ႉၶမ်း 2 ဝၢတ်ႇ ဢမ်ႇလႆႈယဝ်ႉၼႆၶႃႈ။ ႁဝ်းၶႃႈတေယွၼ်းဢွၼ်ပီႈၼွင်ႉၶႃႈ မႃးတူၺ်းဢိတ်းၼိုင်ႈၶႃႈၼေႃႈ။ ပေႃးဝႃႈႁဝ်းမႃးတူၺ်း ၶၼ်ၶမ်းၼႆႉၶႃႈၼႃႇ မိူဝ်ႈၵွၼ်ႇၵွၼ်ႇၼႆႉၶႃႈၼႃႇ မိူဝ်ႈၽွင်းတီႈပီ 2508 ၶႃႈၼေႃႈ 1 ဝၢတ်ႇၼႆႉ ၶမ်းၼႆႉၶႃႈၼႃႇ 400 ပၢႆၵူၺ်း 400 ပၢႆၵူၺ်းၶႃႈၼေႃႈ 400 ပၢႆသေ ၵမ်းၼႆႉမႃးၵေႃႈ ႁူဝ်ၽၼ်းႁူဝ်ႁဵင်မၼ်းၶႃႈၼေႃႈ။ ၵမ်းၶႃႈတေယွၼ်းၼႄပၼ်ပီႈၼွင်ႉၶႃႈဢိတ်းၼိုင်ႈၶႃႈၼေႃႈ ႁႂ်ႈပေႃးၸၢင်ႈလႆႈႁၼ်တႅၵ်ႇလႅင်းႁႂ်ႈၼႆၶႃႈၼႃႇ။ ၶၼ်ၶမ်းတီႈၼႂ်းမိူင်းၸိုင်ႈထႆးၼႆႉ မိူဝ်ႈၽွင်းတီႈပီပုတ်ႉထသၵ်ႉၵရၢတ်ႈ 2508 ၶမ်း 1 ဝၢတ်ႇၼႆႉ 416 ၵူၺ်းၶႃႈၼႃႇ။ ၽိူဝ်ႇဝႃႈႁွတ်ႈထိုင်မႃးပီ 2517 ၶႃႈၼေႃႈ ပဵၼ်ၵႂႃႇ 1 ဝၢတ်ႇၼႆႉ 1,497 ၼေႃႈ။ ၵမ်းၼႆႉ ၽိူဝ်ႇဝႃႈႁွတ်ႈထိုင်မႃး ဢူဝ်ႈ တေႃႇပေႃးထိုင်ပီ 2527 ၼႆႉ ၶၼ်ၶမ်းၼႆႉ 1 ဝၢတ်ႇ 4,000 ပၢႆၵူၺ်းၼႃႇ ပီႈၼွင်ႉႁဝ်း။ ၵမ်းၼႆႉ ႁဝ်းမႃးတူၺ်းၶႃႈၼႃႇဝႃႈ ၶၼ်ၶမ်းၼႆႉ မၼ်းၵိုင်ႉၵိုင်ႉၵၢင်ႉၵၢင်ႉႁႄၵေႃႈ ၶိုၼ်ႈႁႅင်းၼႆႉ မိူဝ်ႈလႂ်ၼႆၼေႃႈ။ ၼႄႇ မၼ်းပဵၼ် တေႃႇပေႃးထိုင်ပီ 2538 တေႃႇပေႃးထိုင် 2548 ၼႆႉ ၶၼ်ၶမ်းၼႆႉ ယင်းပႆႇထိုင်မိုၼ်ႇၶႃႈၼႃႇ ၼေႃႈ ပီႈၼွင်ႉၶဝ် တူၺ်းၶႃႈလူး ဝူင်ႈၵၢင်ႁဝ်းဝႃႈ တင်ႈဢဝ်ပီ 2528 ၶႃႈၼေႃႈ တေႃႇပေႃးထိုင် 2548 ၼႆႉ ၶၼ်ၶမ်းၼႆႉ ဢမ်ႇထိုင်မိုၼ်ႇၼႃႇ 8000 ပၢႆၵူၺ်းၼႆၶႃႈၼေႃႈ။ မိူဝ်ႈၽွင်းၼၼ်ႉၼႆႉ ဢူဝ်းႁူဝ်း ၽႂ်လႆႈတီႈသူင်ႇသိုဝ်ႉၶမ်းႁေလႄႈ လႆႈသိုဝ်ႉၶမ်းဝႆႉလႄႈ ဢလူဝ်း ၸူမ်းၸွမ်းတႄႉတႄႉဝႃႈ ပီႈၼွင်ႉ။ ၼႆႉ ၽိူဝ်ႇဝႃႈထိုင်မႃးပီ 2549 ၼႆႉ ၶၼ်ၶမ်းၼႆႉ မၼ်းၸင်ႇၶိုၼ်ႈမႃးပဵၼ် 12000 ၶႃႈၼႃႇ 12900 ႁဵတ်းၸိူင်ႉၼႆၼေႃႈ။ ႁဵတ်းၼႆႁေလႄႈ ပီ 2549 ၶႃႈၼေႃႈ တေႃႇပေႃးထိုင် 2552 ၼႆႉ ၶၼ်ၶမ်းၼႆႉ ယူႇၼႂ်းဝူင်ႈၵၢင် မိုၼ်ႇပၢႆ ၸိူင်ႉၼႆၸွင်ႇမႅၼ်ႈ။ ၽိူဝ်ႇဝႃႈထိုင်မႃး 2553 ယဝ်ႉၼႆ ၶၼ်ၶမ်းၼႆႉ ၸင်ႇၶိုၼ်ႈမႃးပဵၼ် 20000 ၶႃႈၼေႃႈ။ ပဵၼ် 20000 20000 20000 မႃး တေႃႇပေႃးထိုင်ပီ 2558 ၼေႃႈ။ ၽိူဝ်ႇဝႃႈထိုင်မႃး 2559 ၼႆၵေႃႈ ပဵၼ် 22000 ၵႂႃႇၶႃႈၼေႃႈ။ ၵမ်းၼႆႉ ၽိူဝ်ႇဝႃႈထိုင်မႃး 2563 ၵေႃႈ ပဵၼ်ၵႂႃႇ 30000 ၸွင်ႇမႅၼ်ႈၶႃႈ။ 30000။ ၽိူဝ်ႇဝႃႈထိုင်မႃးပီ 67 ၶႃႈ ၵေႃႈထိုင်ၵႂႃႇ 40000 ၼေႃႈ 40000 ပၢႆ ႁဵတ်းၸိူင်ႉၼႆ။ မိူဝ်ႈလဵဝ်ထိုင်မႃးပီ 68 ၼႆႉၵေႃႈ ပဵၼ်ၵႂႃႇ 50000 ပၢႆ။ ႁဝ်းၶႃႈတေႁၼ်လႆႈဝႃႈ ၶၢဝ်းတၢင်း 2-3 ပီၼႆႉၶႃႈ 2-3-4 ပီၼႆႉ တီႈမၼ်းၵိုင်ႉၵၢင်ႉၶိုၼ်ႈမႃးႁႅင်းၼႃႇၼႆႉၼေႃႈ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ငဝ်းလၢႆးၶၼ်ၶမ်းၼႆၶႃႈၼေႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉၶႃႈၼႆႉၵေႃႈ တေၶႂ်ႈယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းထႅင်ႈ ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇငၢဝ်းၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းတီႈဢၼ်လီတူၵ်းဢူၵ်းတူၵ်းၸႂ်ၼႆၶႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇႁွင်ႈၵၢၼ်ၾၢႆႇပၢႆးယူႇလီၶဝ်ၼႆႉၵေႃႈ လႆႈႁူပ်ႉထူပ်းႁၼ်ၵူၼ်းဢၼ်တိတ်းၸပ်းၸိူဝ်ႉမႅင်းတၢင်းပဵၼ်ဢေတ်ႉသ်ၼႆႉ တိူဝ်းၼမ်မႃးၼႆၶႃႈ။ ဢေႃႈ ၼႂ်းပီ 2025 ၼႆႉၶႃႈ ယူႇတီႈႁွင်ႈၵၢၼ်ၾၢႆႇပၢႆးယူႇလီၶဝ် လႆႈဢွၵ်ႇမႃးလၢတ်ႈဝႃႈ ငဝ်းလၢႆးလွင်ႈၽႄႈၸိူဝ်ႉမႅင်းတၢင်းပဵၼ်ဢေတ်ႉသ်ၼႆႉၶႃႈၼႃႇ မၼ်းတိူဝ်းၼမ်မႃးၼႆၶႃႈၼေႃႈ။ ၶႃႈလၢမ်းဝႃႈ မီးၵူၼ်းတိတ်းၸပ်းမႂ်ႇၼႆႉ 8862 ဝႃႈႁဵတ်းၼႆဢေႃႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈလဵဝ်ၼႆႉ တၢင်းႁွင်ႈၵၢၼ်ၾၢႆႇပၢႆးယူႇလီၶဝ်ၵေႃႈ မႆႈၸႂ်ဝႆႉယူႇၼၼ်ႉၶႃႈၼႃႇၼေႃႈ။ မၼ်းတေလႆႈဝႃႈၸိူင်ႉႁိုဝ် မၼ်းလူဝ်ႇလႆႈသႂ်ႇၸႂ်ႁႅဝ်ၵေႃႈ တိုၵ်းသူၼ်းႁႂ်ႈၵူၼ်းၼုမ်ႇၵူၼ်းတင်းၼမ်တင်းလၢႆ တိူဝ်းၾၢင်ႉသတိမႃး ႁဵတ်းၸိူင်ႉၼႆၶႃႈၼႃႇ။ ၵေႃႈၶႃႈလၢမ်းဝႃႈ ၼႂ်းပီ 2568 ၼႆႉ တေၸၢင်ႈမီးၵူၼ်းလူႉသဵင်ႈသၢႆၸႂ် ယွၼ်ႉပိူဝ်ႈဝႃႈ တၢင်းပဵၼ်ဢေတ်ႉသ်ၼႆႉ သုင်ထိုင် 10217 ၵေႃႉ ႁဵတ်းၸိူင်ႉၼႆၶႃႈဢေႃႈ။ တွၼ်ႈတႃႇၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် HIV ၶႃႈၼေႃႈ ပေႃးဝႃႈမႃးၼပ်ႉႁူမ်ႈၵၼ်တင်းသဵင်ႈတင်းမူတ်း တီႈၼႂ်းမိူင်းထႆးၼႆႉ တေႃႇထိုင်ပီ 2025 ၼႆႉၶႃႈၼေႃႈ ၵေႃႈတေမီးယူႇ 568565 ၵေႃႉ ႁဵတ်းၸိူင်ႉၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉၵေႃႈ မၼ်းတေလႆႈဝႃႈၸိူင်ႉႁိုဝ် ပဵၼ်သမ်ႉဝႃႈ မိူင်းထႆးၼႆႉ ၶတ်းၸႂ်တိုၵ်းသူၼ်းၶႃႈၼေႃႈ ပိူဝ်ႈတႃႇတေၵုမ်းထိင်းၵႅတ်ႇၵင်ႈႁဵတ်းၵၢၼ် ၵဵဝ်ႇၵပ်းလွင်ႈၵၢၼ်ၽႄႈတိူၼ်းတၢင်းပဵၼ်ဢေတ်ႉသ် မႃးယူႇၶိူဝ်းယႂ်ႇဝႃႈၼႆသေတႃႉၵေႃႈ ယင်းတိုၵ်ႉမီးၵူၼ်းတိတ်းၸပ်းဢၼ်မႂ်ႇၼႆႉ ၵိူတ်ႇၶိုၼ်ႈထႅင်ႈယူႇ ထိုင်တီႈပေႃးလီလႆႈမႆႈၸႂ် ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ႁႄႉလႄႈ ၵူၼ်းတီႈဢၼ်လူႉသဵင်ႈသၢႆၸႂ် ယွၼ်ႉပိူဝ်ႈဝႃႈတၢင်းပဵၼ်ဢေတ်ႉသ်ၼႆႉၵေႃႈ ယင်းတိုၵ်ႉမီးယူႇလႄႈ ဢၼ်ၼႆႉၵေႃႈပဵၼ်လွင်ႈတီႈဢၼ်လီမႆႈၸႂ်တႄႉတႄႉယဝ်ႉၼႆၶႃႈ။ ဢေႃႈ ၵွပ်ႈၼၼ်လႄႈ တိုၵ်းသူၼ်းႁႂ်ႈၵူႈၵေႃႉသႂ်ႇၸႂ်လုမ်းလႃးတူၺ်းထိုင်ပၢႆးယူႇလီၵၼ်လႄႈ ႁႂ်ႈႁႃလၢႆးတၢင်းၵႅတ်ႇၵင်ႈတူဝ်ၽႂ်မၼ်းဝႃႈၼႆၶႃႈ။ ၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၾၢႆႇပၢႆးယူႇလီမိူင်းထႆး လႆႈပိုၼ်ၽၢဝ်ႇဝႆႉၼႆၶႃႈဢေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။